ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ တၢင်းႁၢင်ႈလီသၽႃႇဝၶႃႈၼေႃႈ တၢင်းႁၢင်ႈလီသၽႃႇဝ ၼႆၶႃႈၼေႃႈ။ ၼမ်ႉၵေႃႈႁၢင်ႈလီၶႃႈ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼေႃႈ။ ၼမ်ႉၵေႃႈႁၢင်ႈလီ ပဵၼ်သၽႃႇဝ ၼႂ်းထိူၼ်ႇၼႂ်းပႃႇၶႃႈၼေႃႈ ၼႂ်းထိူၼ်ႇၼႂ်းပႃႇ။ မႃးၶႃႈ မႃးၶႃႈ ႁဝ်းၶႃႈမႃးတူၺ်းၼမ်ႉၸွမ်းၵၼ်ၶႃႈၼေႃႈ။ ၼမ်ႉၼႆႉၸွင်ႇမၼ်းဢုၼ်ႇၶႃႈၼေႃႈ။ ဢေႃႈ ၼမ်ႉသၽႃႇဝၵၢင်ၼႂ်ၼႆႉ ဢုၼ်ႇၶႃႈ မၼ်းၵတ်းၶႃႈၼႃႇ ဢုၼ်ႇဢုၼ်ႇၶႃႈၼႃႇ။ ၵၼ်းမၼ်းၵေႃႈဢွၵ်ႇၸိူင်ႉၼႆၶႃႈၼေႃႈ။ ၶႅမ်ႉၼႃႇၶႃႈ ၼႂ်းသၽႃႇဝ ၼမ်ႉၵေႃႈတိုၵ်ႉၶႅမ်ႉလီၶႃႈၼေႃႈ ၼမ်ႉၵေႃႈတိုၵ်ႉၶႅမ်ႉလီ။ ၵတ်းၵေႃႈၵတ်းပေႇၸႂ်ၶႃႈၼေႃႈ မႂ်ႇသုင်ၶႃႈ။ ၵတ်းၵေႃႈၵတ်းပေႇၸႂ် ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ လိူၼ်ၸဵင်မႂ်ႇ 9 ၶမ်ႈဢေႃႈၶႃႈၼေႃႈ လိူၼ်ၸဵင်မႂ်ႇ 9 ၶမ်ႈ လိူၼ်ၸဵင်မိူဝ်ႈၽွင်းၵတ်း ၵူၼ်းလႄႇၵႆႉပဵၼ်ဝတ်း ႁဵတ်းသိူမ်ႈၸူးၵၼ် ဢၼ်ဝႃႈၼၼ်ႉ မွႆႈမွၵ်ႇၼမ်ႉၼၢႆးတၼ် မိုတ်ႈၵုမ်လူင်းမိူင်း တူၺ်းပုမ်ၶဝ်ႈၵွင်ၽိူင်းၼႆႉၵေႃႈမီးၼမ် ၵူၼ်းဢွမ်ႇမုၵ်ႉၾႆးႁၢင်ႈ ၵိၼ်ၶဝ်ႈပုၵ်းတမ်ၼႆၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ မိူဝ်ႈလဵဝ်ၵေႃႈ ဝၼ်းထီႉၵႃႈႁိုဝ်ၶႃႈၵေႃႈၼႆ ဝၼ်းထီႉ 29 ၶႃႈၼေႃႈ လိူၼ်ထူၼ်ႈ 11 ပီ 2025 ၼႆၶႃႈ ၵေႃႈလႆႈမႃးလႄႇ ၼႂ်းထိူၼ်ႇ ၼႂ်းလွႆ ၼႂ်းႁူၺ်ႈ ၼႂ်းပႃႇ ၼႆၶႃႈၼေႃႈ။ ဢလူဝ်း ၶႅမ်ႉၼႃႇၶႃႈၼေႃႈ သၽႃႇဝ ၼႂ်းၶူဝ်သၽႃႇဝ ၼမ်ႉသၽႃႇဝၶႃႈၼေႃႈ။ ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။